မီးလၢႆဝိၼ်း။ ၵမ်း သႂ်ႇတေႃႇသူတ်ႉယူႇ ၵမ်းၵေႃႈတူၺ်း။ 1525 ဝၢတ်ႇ။ ထႅဝ်ၼႂ်းလိၼ်ၸၢၵ်ႈၼႆႉၵေႃႈႁၢႆ။ ႁဝ်းၵေႃႈတေၼႃႇ ႁဝ်းၵေႃႈတေ ဢဝ်ၵူၼ်းမႃးသိုဝ်ႉၶွင်ဢႃႈ ထၢႆႇတေႃႇသူတ်ႉယူႇ ထၢႆႇတေႃႇသူတ်ႉယူႇ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၵူႈၸဝ်ႈၶႃႈ မႂ်ႇသုင်တင်းသဵင်ႈၶႃႈ။ သြႃႇမိူင်းလီ မိူဝ်ႈၼႆႉတေဢဝ်လွင်ႈပၢႆးယူႇလီ ၽၵ်းမီႇႁေႃ ၽၵ်းမီႇႁေႃ။ ၽၵ်းမီႇႁေႃ ၽၵ်းမီႇႁေႃ။ ၵမ်ႈၽွင်ႈႁွင်ႉၽၵ်းမီႇႁေႃ ၵမ်ႈၽွင်ႈႁွင်ႉ မီႇၶၢဝ်။ တႄႇဝႃႈ လုင်းသြႃႇလႆႈႁွင်ႉ ၽၵ်းမီႇႁေႃ ၽၵ်းမီႇႁေႃၼႃႇၶႃႈၼေႃႈ။ ပဵၼ်ဢီႈယႃလီၶႃႈ။ ပေႃးၵိၼ်ၶဝ်ႈမိူဝ်ႈလႂ် ယႃႇပေလိုမ်း ႁႂ်ႈၵိၼ်တႃႇသေႇၶႃႈၼႃႇ။ ၵိၼ်ၵပ်းၶဝ်ႈ ၵိၼ်ၸွမ်းတႃႇသေႇ။ ပေႃးၵိၼ်ၶဝ်ႈ ယႃႇပေလိုမ်းလႃးလႃး ပုၼ်ႈတႃႇ ပေႃႈမႄႈပီႈၼွင်ႉႁဝ်းၶဝ် တေလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ဢႃႇယုယိုၼ်းယၢဝ်း ၼႆၶႃႈ။ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ဢႃႇယုယိုၼ်းယၢဝ်း ၵိၼ်ၼႆၶႃႈ။ ပေႃးၵိၼ်ၶဝ်ႈ ယႃႇပေလိုမ်းလႃးလႃး တႃႇတေၵိၼ်ၸွမ်းၼႃႇၶႃႈၼေႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ပေႃးႁဝ်းပွၵ်ႇႁႂ်ႈ သွႆးသေသေ ပေႃးပွၵ်ႇဢဝ် သွႆးသေသေ ၼႃႇ သွႆးသေသေ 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 ယဝ်ႉၵေႃႈ ဢဝ်သႂ်ႇဝၢၼ်ႇဝႆႉ ၼႃႇ ဝႆႉႁႂ်ႈ 15 မိၼိတ်ႉ ဝႆႉႁႂ်ႈ 15 မိၼိတ်ႉ။ ပေႃးႁဝ်းမႃးၵိၼ်ၶဝ်ႈ ႁဝ်းၸင်ႇၵွႆႈၸေႃႉသႂ်ႇ ၼႂ်းသူပ်းႁဝ်း။ ဢၼ်ၼၼ်ႉသမ်ႉ ဢၵျူဝ်းမၼ်းသမ်ႉ ယႂ်ႇလိူဝ် ဢၼ်ႁဝ်းၵဵဝ်ႉၵိၼ်ၶႃႈဢႃႈ။ ဢၵျူဝ်းမၼ်းသမ်ႉ ယႂ်ႇလိူဝ်ထႅင်ႈ။ ၵူၺ်းၵႃႈ မီႇႁေႃၼႆႉ လူဝ်ႇလႆႈၵိၼ်ဢၼ်လိပ်းၶႃႈ။ ပေႃးၶူဝ်ႈႁေ ပေႃးတူမ်ႈႁေ ပေႃးႁုင်ႁေ ၸိူင်ႉၼႆတႄႉ တၶူဝ်းလူတ်းလူင်းၵႂႃႇၶႃႈ။ တၶူဝ်းလူတ်းလူင်းၵႂႃႇ။ ပေႃးၶႂ်ႈၵိၼ်ႁႂ်ႈပဵၼ်ယႃၼႆ လူဝ်ႇလႆႈၵိၼ်ဢၼ်လိပ်းၶႃႈ။ ၽၵ်းမီႇႁေႃၶႃႈၼႆႉ ၼႂ်းတၢင်းတႂ်ႈ ၼႂ်းတၢင်းၼိူဝ် ၽၵ်းမီႇႁေႃ ဢၼ်ၼႆႉ ၼႆႉ ဢၼ်ပိူၼ်ႈသႂ်ႇထူင်ႁႂ်ႈၶၢႆၶႃႈၼႆႉ ပိူၼ်ႈသႂ်ႇထူင်ႁႂ်ႈၶၢႆ။ ဢၼ်ၼႆႉ ႁဵတ်းၸွၵ်း ႁဵတ်းၸွၵ်းႁႂ်ႈၶၢႆၵေႃႈမီးၶႃႈ။ ပေႃးၵိၼ်ၶဝ်ႈ ပေႃးၵိၼ်တၢင်းၵိၼ် ယႃႇပေလိုမ်းလႃးလႃး ႁႂ်ႈလႆႈၵိၼ်ၸွမ်းၵူႈတႃႇၵူႈတႃႇၵၼ်ၼႃႇ။ ၵိၼ် ၵႃႈၼင်ႇႁဝ်းၵိၼ်လႆႈၼၼ်ႉၵေႃႈ ဢမ်ႇၸႂ်ႈဝႃႈၵိၼ်ၼမ်။ ပေႃးပဵၼ်ၵိပ်ႇၵေႃႈ ၵိၼ်ႁႂ်ႈသၢမ်ၵိပ်ႇ။ ၵူၺ်းၵႃႈ ပေႃးပဵၼ်မီႇႁေႃတႆးတႄႉ ႁူဝ်လဵၵ်ႉၼႃႇ ၵိၼ်ႁႂ်ႈသၢမ်ႁူဝ်။ ပေႃးပဵၼ်မီႇႁေႃဢၼ်မႃးမိူင်းၵလႃးၼႆႉ ႁူဝ်ယႂ်ႇၼႃႇ။ ဢၼ်မႃးမိူင်းၶႄႇ ဢၼ်မႃးမိူင်း မႃးၼွၵ်ႈမိူင်းၼႆႉၼေႃႈ ႁူဝ်ယႂ်ႇ။ ပေႃးႁူဝ်ယႂ်ႇၵေႃႈ ၵိၼ်ႁႂ်ႈသၢမ်သိၵ်ႈၵေႃႈလႆႈၼႃႇ။ သၢမ်သိၵ်း သီႇသိၵ်း ႁႃႈသိၵ်းၵေႃႈလႆႈ ၶႅမ်ႉ မၼ်းပဵၼ်ဢီႈယႃလီၶႃႈ။ ပေႃးၵိၼ်ၶဝ်ႈ ယႃႇပေလိုမ်းလႃးလႃး ၵိၼ်ၽၵ်းမီႇႁေႃၸွမ်းတႃႇသေႇၶႃႈၼႃႈ။ ႁႂ်ႈသူၸဝ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ တူဝ်သိူဝ်းသႃႇ ၸႂ်သိူဝ်းသႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၼေႃႈ။ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ဢႃႇယုယိုၼ်းယၢဝ်း ပၢႆးယူႇလီၶႅမ်ႉ။ သဵင်ၵေႃႈ ဢမ်ႇလႆႈထွမ်ႇတူၺ်းၼေႃႈ။ ၸွင်ႇလႆႈယိၼ်း လႆႈယိၼ်းၼႆႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးၶႂ်ႈထၢမ်တူၺ်း မၢႆၽူင်းၸွင်ႇလီၼႆ ထၢမ်ၶဝ်ႈမႃးလႆႈၶႃႈၼႃႈ။ မၢႆၽူင်း ပေႃးၽႂ်မီးတူဝ်ၼပ်ႉ 15 ၼႃႈ 15 ပွင်ႇဝႃႈ မီးၵူၼ်းၸွႆႈ မီးၵူၼ်းပၼ်ႁႅင်းၶႃႈ။ တူဝ်ၼပ်ႉ 15 15 51 မိူၼ်ၵၼ်ၶႃႈ။ မီးၵူၼ်းၸွႆႈ မီးၵူၼ်းပၼ်ႁႅင်း။ ပေႃးၽႂ်မီးတူဝ်ၼပ်ႉ 24 42 ပဵၼ်ၵူၼ်းမီးငိုၼ်းမီးၶမ်း တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ လၵ်းလႅမ်။ ပေႃးၽႂ်မီးတူဝ်ၼပ်ႉ 36 63 မဵတ်ႉတႃႇလီ ဢၸုၼ်းလီ မဵတ်ႉတႃႇႁႅင်း ဢၸုၼ်းႁႅင်း။ ပေႃးၽႂ်မီးတူဝ်ၼပ်ႉ 78 87 ပဵၼ်ၵူၼ်းၸႂ်ၵႂၢင်ႈ ၸႂ် မိူၼ်ၼင်ႇၼမ်ႉပၢင်ႇလၢႆႇ မိူၼ်ၼင်ႇၼမ်ႉပၢင်ႇလၢႆႇ ၸႂ်ၵႂၢင်ႈ ဝၢင်းၽႅၼ်ဝႆႉၶၢဝ်းယၢဝ်း ဝၢင်းၽႅၼ်ဝႆႉၶၢဝ်းယၢဝ်း။ ၵူၼ်းဝၢင်းၽႅၼ်ၶၢဝ်းယၢဝ်းၼႆႉ ၵႂၢမ်းတႆးႁဝ်းၼႆႉ တေၵွပ်ႈပိူဝ်ႈဝႃႈပဵၼ်ၵႂၢမ်းမႂ်ႇ မၢင်ၵေႃႉၵေႃႈပွင်ႇ မၢင်ၵေႃႉၵေႃႈဢမ်ႇပွင်ႇ။ မၼ်းမိူၼ်ၸိူင်ႉၼင်ႇ ၵူၼ်းဢၼ်လဵင်ႉလုၵ်ႈလဵင်ႉလၢင်းၼႆႉ ၵူၼ်းလဵင်ႉလုၵ်ႈၼႆႉ လဵင်ႉၶၢဝ်းတၢင်း 30 ပီ တင်ႈတႄႇဢႃႇယု 1 ၶူပ်ႇၼႆႉ လဵင်ႉလူလုမ်းလႃး ႁႂ်ႈၶဝ်ပေႃးပေႉတူဝ်ၼႆႉၼႃႇ။ 20 ပီပၢႆ 20 ပီပၢႆ ၸင်ႇၵွႆႈ မေႃႁဵတ်းမေႃသၢင်ႈ ႁႃၵိၼ်လဵင်ႉတွင်ႉ။ မၢင်ၵေႃႉၵေႃႈ 30 ၸင်ႇၵွႆႈပေႉတူဝ်။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ဝၢင်းၽႅၼ်ၶၢဝ်းယၢဝ်း ဝၢင်းၽႅၼ်ၶၢဝ်းယၢဝ်း။ မိူၼ်ၼင်ႇ မိူၼ်ၼင်ႇ ပီႈၼွင်ႉဝႃႉပၢင်သၢင်းၶဝ်ၼႆႉၼႃႇ ၶဝ်မီးလုၵ်ႈမီးလၢင်းဝႆႉၼမ်ၼမ် ၶဝ်ၵေႃႈလၢတ်ႈတေႃႇမၢၼ်ႈဝႃႈ ႁဝ်းဢမ်ႇၽၢတ်ႇဢွၵ်ႇ ႁဝ်းဢမ်ႇၽၢတ်ႇဢွၵ်ႇ။ ၵွပ်ႈပိူဝ်ႈဝႃႈ ၶဝ်ႁူႉဝႃႈ ၶဝ်တိုၵ်ႉမီးလူဝ်ႇမီးလုၵ်ႈၼမ်ၼမ် လုၵ်ႈဢွၼ်ႇၶဝ်တိုၵ်ႉပႆႇယႂ်ႇ ပႆႇပေႉတူဝ် ၶဝ်လၵ်းလႅမ်။ ယဝ်ႉ ပေႃးထႅင်ႈ 30 ပီတၢင်းၼႃႈတႄႉ လုၵ်ႈဢွၼ်ႇၶဝ်ၵေႃႈယႂ်ႇယဝ်ႉ ႁႅင်းၶဝ်ၵေႃႈတဵမ်မႃး ပေႃးၼႆတႄႉ ၶဝ်တေၵႂႃႇလိုပ်ႈမၢၼ်ႈ မိူဝ်းထိုင်ပၢင်ႇလၢႆႇပုၼ်ႉၵွၼ်ႇၼႃႇ။ မၢၼ်ႈတေလႆႈပၢႆႈၶၢမ်ႈပၢင်ႇလၢႆႇပုၼ်ႉၼႃႇ။ လိုပ်ႈပႅတ်ႈမၢၼ်ႈတင်းမူတ်းဢႃႉ။ ၼေႇပျီႇတေႃႇၵေႃႈ တေပဵၼ်မိူင်းဝႃႉ၊ ယၢင်ႇၵုင်ႇ မၼ်းတလေးၵေႃႈ တေပဵၼ်မိူင်းဝႃႉၵႂႃႇ ႁင်းၵူၺ်းမၼ်းၼႃႇ။ ပေႃးဝႃႈၶဝ်လၵ်းလႅမ် မၼ်းမီး ဢၼ်ၼႆႉ ပိူၼ်ႈႁွင်ႉဝႃႈ ၵၢၼ်ဝၢင်းၽႅၼ်ၼႃႇ။ ဢၼ်တေဢွင်ႇၼၼ်ႉတႄႉ မၼ်းယူႇတၢင်းၵၢမ်ႇၸႃႇတႃႇၵူၼ်းႁဝ်း တၢင်းၼႃႈ။ ၵၢၼ်ဝၢင်းၽႅၼ်ၼႆႉတႄႉ ဝၢင်းၽႅၼ်ဝႆႉဢႃႉ။ ၵူၺ်းၵႃႈ တေဢွင်ႇႁႃႉ ဢမ်ႇဢွင်ႇ တေပဵၼ်မႃးႁႃႉ ဢမ်ႇပဵၼ် ဢၼ်ဝႃႈတႄႉ မၼ်းယူႇတီႈ ၵၢမ်ႇၸႃႇတႃႇ လၢႆးႁဵတ်းလၢႆးသၢင်ႈ လွင်ႈႁဵတ်းလွင်ႈသၢင်ႈ ထႅင်ႈၵမ်းၼိုင်ႈ မၼ်းမိူၼ်ၸိူင်ႉၵူၼ်းႁဝ်းပွၵ်ႈထီႇၼၼ်ႉၼႃႇ ပွၵ်ႈထီႇမႃး 30 လၢၼ်ႉၼႆၼႃႇ ပွၵ်ႈထီႇမႃး 30 လၢၼ်ႉၵမ်းၼႆႉ ပေႃးၵူၼ်းမေႃႁဵတ်းမေႃသၢင်ႈ မေႃၶိုင်မေႃပွင် ပေႃးမေႃဝၢင်းၽႅၼ်ၼႆႉ ငိုၼ်း 30 လၢၼ်ႉၼႆႉ မၼ်းတေတူဝ်းၶိုၼ်ႈ တူဝ်းၶိုၼ်ႈ ၼမ်ၶိုၼ်ႈ ၼမ်ၶိုၼ်ႈတိၵ်းတိၵ်း မၼ်းတေပဵၼ်မႃးပၢၵ်ႇလၢၼ်ႉ လၢႆပၢၵ်ႇလၢၼ်ႉၵေႃႈပဵၼ်လႆႈ ၼႃႇ တၢင်းယိူင်းဢၢၼ်းမၼ်း ပေႃးၵူၼ်းမေႃဝၢင်းၽႅၼ်ၼႃႇ ၵူၺ်းၵႃႈ တေဢွင်ႇႁႃႉ ဢမ်ႇဢွင်ႇႁႃႉ မၼ်းၵေႃႈယူႇတီႈၵၢမ်ႇၸႃႇတႃႇမၼ်းထႅင်ႈၵမ်း။ ၼႆႉ ၵၢၼ်ဝၢင်းၽႅၼ် ၵၢၼ်ဝၢင်းၽႅၼ်ဝႆႉ ၼႂ်းမိူင်းၶႄႇၼႆႉ မီးၵေႃႉ မၼ်းၸိုဝ်ႈဝႃႈ သြႃႇၶူင်ၸိုဝ်ႇၼႆႉၼႃႇ။ သြႃႇၶူင်ၸိုဝ်ႇ ၶူင်ၸိုဝ်ႇ မိူဝ်ႈပၢၼ်ၶဝ်ၼႆႉ ၵူၼ်းၵတ်ႉၶႅၼ်ႇၼမ်။ သုၼ်ၸိုဝ်ႇ ၶဝ်ၸိူဝ်းၼႆႉ ၶဝ်ယၢမ်ႈလၢတ်ႈဝႆႉဝႃႈ ထႅင်ႈပီပွင်းမၼ်း 250 တၢင်းၼႃႈၼႆႉ ၼႃႇ မိူဝ်ႈၵွၼ်ႇၵေႃႈ ၶဝ်လၢတ်ႈဝႆႉ ထႅင်ႈပီပွင်းမၼ်း 250 ၼႆႉ ၸူၼ်ၽဝ်ႇ ဢၼ်မီးပဵၼ် လၢႆသိပ်းၽဝ်ႇ ၼႂ်းမိူင်းၶဝ်ၼၼ်ႉၵႃႈ ၸူၼ်ၽဝ်ႇ ၽဝ်ႇၼမ်ၼႃႇ ၵူႈပွၵ်ႈၼႆႉ မၼ်းဝႃႈ ထႅင်ႈပီပွင်း 250 ပီၼႆႉ ဢမ်ႇၵိုတ်းႁႄၽဝ်ႇယဝ်ႉ ၶဝ်တေမႃးပဵၼ်ၶႄႇ ဢၼ်လဵဝ်ၵူၺ်း ၼႃႇ မၼ်းဝႃႈဝႆႉၸိူင်ႉၼႆ တင်ႈတႄႇပႄႉ။ ဢၼ်ၼႆႉ ႁဝ်းတူၺ်းၼႂ်းယုၵ်ႉသိၼ်ႇၵူၺ်း ႁဝ်းတူၺ်းၼႂ်းယုၵ်ႉသိၼ်ႇ တူၺ်းၼႂ်းယုၵ်ႉသိၼ်ႇ တူၺ်းၼႂ်းဝီႇတီႇဢူဝ်ႇၼႃႇ ဝီႇတီႇဢူဝ်ႇ ဢၼ်ပဵၼ်ၼင်ၼႃႇ ၼင်ၶဝ်ၸဝ်ႈၼၼ်ႉၼႃႇ ၶဝ်ႁဵတ်းဝႆႉဢႃႉ။ ပေႃးဝႃႈ ၽႂ်ၶႂ်ႈတူၺ်းၵေႃႈ ၶဝ်ႈၵႂႃႇတူၺ်းဢႃႉ တႅမ်ႈဝႃႈ ၸိူင်းသိုၵ်း ၼႃႇ ၸိူင်းသိုၵ်း သုၼ်ၸိုဝ်ႇ ၼႃႇ ၸိူင်းသိုၵ်း သုၼ်ၸိုဝ်ႇ။ ပေႃးတႅမ်ႈသုၼ်ၸိုဝ်ႇၼႆႉတႄႉ မၼ်းတေၶိုၼ်ႈမႃးပဵၼ်လၢတ်ႈၵႂၢမ်းလၢႆလၢႆ။ ပေႃးဢမ်ႇၼၼ်ၵေႃႈ ပေႃးတႅမ်ႈသုၼ်ၸိုဝ်ႇယဝ်ႉၵေႃႈ ၵႂႃႇၶလိၵ်ႉတီႈဝီႇတီႇဢူဝ်ႇၼၼ်ႉၼႃႇ လီတူၺ်းၼႃႇ မၼ်းမီးသၢမ်လိူင်ႈ မၼ်းမီး သုၼ်းၸိုဝ်ႇ ယဝ်ႉၵေႃႈ သုၼ်းပိင်း ယဝ်ႉၵေႃႈ ထႅင်ႈၼင် ၸမ်ပဵၼ်ၼင်ၵဝ်းလီ ၸူးမူင်းၼႆႉၼႃႇ ၼၼ်ႉၵေႃႈ လီတူၺ်းၵႄႈ။ ပေႃးၶဝ်လၢတ်ႈၵႂၢမ်းဝႆႉ ၶဝ်ဝႃႈ ထႅင်ႈ 250 ပီၼႆႉ မိူၼ်မိူင်းၵဝ်းလီၼႆႉၼႃႇ မိူင်းၵဝ်းလီၼႆႉၵေႃႈ ၸူၼ်းၽဝ်ႇၼႆႉ ၼမ်ၼႃႇ ၵူႈပွၵ်ႈၼႆႉ။ ၸူးမူင်းၵေႃႈ လၢတ်ႈဝႃႈ ထႅင်ႈ 100 ပီတၢင်းၼႃႈၼႆႉ ၸူၼ်းၽဝ်ႇၼႆႉ မၼ်း ၼႂ်းမိူင်းႁဝ်းၼႆႉ ၵိုတ်းၼမ်သုတ်းၵေႃႈ ဢမ်ႇလိူဝ်သွင်ၽဝ်ႇဢႃႈ။ မိူၼ်ၸိူင်ႉမၼ်းဝၢင်းတႄႉ ၵိုတ်းၼမ်သုတ်းၵေႃႈ ဢမ်ႇလိူဝ်သွင်ၽဝ်ႇ၊ ၵိုတ်းသွင်ၽဝ်ႇၵူၺ်းၼႃႇ တူဝ်လဵဝ်၊ ၵိုတ်းသွင်ၽဝ်ႇ။ လိူဝ်ၼၼ်ႉတႄႉ ၶဝ်ႁူမ်ႈၼႂ်းၵဝ်းလီမူတ်းဢႃႈ။ ၼႆႉပဵၼ် ပေႃးၶႂ်ႈတူၺ်းဝီႇတီႇဢူဝ်ႇ ၵႂႃႇတူၺ်းဢၢင်ႈၵူၺ်း။ ပေႃးဝႃႈမီးတူဝ်ၼပ်ႉ 98 89 ၼႆ မေႃဝၢင်းၽႅၼ်ၼႃႇ ၶႂ်ႈဝႃႈၼၼ်ၵူၺ်း။ မႂ်ႇသုင်ၶႃႈ။ လိူၼ် 7 လွင်ႈတွင်ႇမီးဝၼ်းလီၶႃႈ မီးၶႃႈ။ လိူၼ် 7 ၼႆႉ ဝၼ်းထုၼ်း ဝၼ်းဢင်းၵၢၼ်း ဝၼ်းၽတ်းၶႃႈၼႃႇ။ ၵမ်းၼႆႉ မႂ်ႇသုင်ၶႃႈ 09775577516 ဢၼ်ၼႆႉလီဢႃႈ။ မႂ်ႇသုင်ၶႃႈ 09898892415 ၸႂ်ႈလႄႈၶႃႈ။ ဝၼ်းတၼင်းၼူၺ်ႇ ဢသၢၵ်ႈ 32 တၢင်ႇသွမ်းတေႃႇသၢၵ်ႈၸေႇႁေၼႃႇ၊ တၢင်ႇသွမ်းတေႃႇသၢၵ်ႈၸေႇႁေ ယဝ်ႉၵေႃႈ ၵျူဝ်ႇဢမ်ႇလီၵူၺ်း ပီၼႆႉ ၵျူဝ်ႇဢမ်ႇလီ။ ဢသၢၵ်ႈသဵင်ႈ တၢင်ႇသွမ်းတေႃႇသၢၵ်ႈၸေႇ ယဝ်ႉၵေႃႈ လူႇလိၵ်ႈပဵတ်ႈဢၵၢတ်ႇသၢမ်ၵွင်ၼႃႇ၊ လူႇလိၵ်ႈပဵတ်ႈဢၵၢတ်ႇသၢမ်ၵွင် ႁူၵ်းပပ်ႉၼႃႇ။ တႅမ်ႈၸိုဝ်ႈသႂ်ႇႁေ တႅမ်ႈၸိုဝ်ႈသႂ်ႇၵေႃႈ ဢဝ်ၵႂႃႇလူႇၵျွင်း၊ ပေႃးလူႇၵျွင်း ဢဝ်ယၢတ်ႇၼမ်ႉဢဝ် ၶိုၼ်းယွၼ်းမႃးဝႆႉတီႈႁိူၼ်းၶိုၼ်း၊ မႃးၵူဝ်းၵႆႇၶိုၼ်း။ 09428367627 ဢၼ်ၼႆႉ ႁႃမႂ်ႇၶႃႈၼႃႇ။ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ 097975584725 ဢၼ်ၼႆႉမၼ်းမီး 72 ၶႃႈ၊ မီး 72 ၶႂ်ႈၸႂ်ႉၵေႃႈၸႂ်ႉလႆႈၼႃႇ။ တႄႇဝႃႈမီး 72၊ 72 ၼႆႉ ႁႃလႆႈငိုၼ်းမႃးၵေႃႈ သဵင်ႈၵႂႃႇဝႆး၊ ႁႃလႆႈငိုၼ်းမႃးလႆႈယူႇၶႃႈ၊ တႄႇသဵင်ႈၵႂႃႇဝႆးၼႃႇ။ မႃးယဝ်ႉၵေႃႈ ၵႂႃႇၶိုၼ်းဝႆးၼႃႇ ပိူၼ်ႈဝႃႈ 72 ၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈဝႃႈ 72 27 ၼႆႉ မၼ်းမီးငိုၼ်းၼႃႇ။ 0828287539 ဢၼ်ၼႆႉ ၶႅမ်ႉဢႃႈ 7539။ 0615368569 ဢၼ်ၼႆႉလီဢႃႈ။ ၵူၼ်းဢၼ်မီးတူဝ်ၼပ်ႉ 69 96 ၼႆႉ ၸႂ်လီၼႃႇ၊ ပဵၼ်ၵူၼ်းၸႂ်လီ။ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ ၵူၼ်းဢႃႇရူမ်ႇလီၼႆဝႃႇ။ ပေႃးမီး 69 ၼႆႉၼႃႇ ၵူၼ်းဢႃႇရူမ်ႇလီ၊ ဢႃႇရူမ်ႇလီၼႆဝႃႇ။ ပေႃးၶႂ်ႈဝႃႈ ၵႂၢမ်းတႆးႁဝ်းၵေႃႈဝႃႈ ဢႃႇရူမ်ႇလီၼႆႉ ပွင်ႇႁိုဝ်၊ ဢႃႇရူမ်ႇလီၼႆႉ ပွင်ႇဝႃႈၸိူင်ႉႁိုဝ်၊ ပွင်ႇဝႃႈ ၸႂ်လီၼၼ်ႉၼႃႇ။ ဢႃႇရူမ်ႇလီၵေႃႈ ပွင်ႇဝႃႈ ၸႂ်လီၼၼ်ႉၼႃႇ။ တေလႆႈလူႇဝၼ်းလႂ်ၶႃႈၼႃႇ၊ လူႇဝၼ်းတိတ်ႉၵႃႈ၊ ၵိူတ်ႇဝၼ်းတိတ်ႉၵႃႈၼႃႇ။ ၵူၼ်းၵိူတ်ႇဝၼ်းတိတ်ႉၵေႃႈ လူႇဝၼ်းတိတ်ႉ၊ ၵူၼ်းၵိူတ်ႇဝၼ်းၸၼ်ၵေႃႈ လူႇဝၼ်းၸၼ်၊ ၵူၼ်းၵိူတ်ႇဝၼ်းဢင်းၵၢၼ်းၵေႃႈ လူႇဝၼ်းဢင်းၵၢၼ်း၊ ၵူၼ်းၵိူတ်ႇဝၼ်းပုတ်ႉၵေႃႈ လူႇဝၼ်းပုတ်ႉ၊ ၵူၼ်းၵိူတ်ႇဝၼ်းၽတ်းၵေႃႈ လူႇဝၼ်းၽတ်း၊ ၵူၼ်းၵိူတ်ႇဝၼ်းသုၵ်းၵေႃႈ လူႇဝၼ်းသုၵ်း၊ ၵူၼ်းၵိူတ်ႇဝၼ်းသဝ်ၵေႃႈ လူႇဝၼ်းသဝ်၊ ဝၼ်းၽႂ်ဝၼ်းမၼ်းဝႃႈ ၵိူတ်ႇမႃးၼႃႇ။ ပေႃးဝႃႈႁဝ်းၵိူတ်ႇမႃးဝၼ်းၼၼ်ႉ ပွင်ႇဝႃႈဝၼ်းၼၼ်ႉပဵၼ်ဝၼ်းလီတႄႉတႄႉ ပုၼ်ႈတႃႇႁဝ်းယဝ်ႉ။ ႁဝ်းလႆႈၵိူတ်ႇႁၼ်မိူင်းၵူၼ်းမႃးဝၼ်းၼၼ်ႉၼႃႇၼေႃႈ၊ လႆႈၵိူတ်ႇႁၼ်မိူင်းၵူၼ်းမႃးဝၼ်းၼၼ်ႉၼႃႇ။ 096 9554 9554 ၶႅမ်ႉၵႃႈၼေႃႈ ၶႅမ်ႉၵႃႈၼႃႇ 062 539 99876 ဢၼ်ၼႆႉ ႁႃမႂ်ႇၼႃႇ။ 094 264 3629 ၸႂ်ႈလႄႈၶႃႈ။ 094 465 0188 ႁႃမႂ်ႇၶႃႈၼႃႇ။ 095 4867 445 ၼႃႇ။ ဢၼ်ၼႆႉၵေႃႈ မီး 67 ပေႃးမီး 67 ၵေႃႈ လူဝ်ႇႁႃမႂ်ႇၶႃႈ။ 098 988 92415 ဢၼ်ၼႆႉ ၸႂ်ႈလႄႈၶႃႈ။ 094 8867 67899 ဢၼ်ၼႆႉ ႁႃမႂ်ႇၼႃႇ။ ၵိူတ်ႇဝၼ်းၽတ်းၼေႃႈ 47 ၵိူတ်ႇဝၼ်းၽတ်း 47 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းၵိူတ်ႇဝၼ်းၽတ်း ဢသၢၵ်ႈ 47 ပီၼႆႉ ၵျူဝ်ႇၵေႃႈလီ ပၢႆးယူႇလီၵေႃႈၶႅမ်ႉၶႃႈ။ ၵျူဝ်ႇလီၶႃႈၼႃႇ ၵျူဝ်ႇလီ ၵၢၼ်ငၢၼ်းၵေႃႈလီ ပၢႆးယူႇလီၵေႃႈၶႅမ်ႉၶႃႈ။ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 43 ၼိုင်ႈ သွင် သၢမ် ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 43 ပီၼႆႉ တေလႆႈငိုၼ်းၼမ် ၶမ်းၼမ်ၼႃႇ တေလႆႈသိုဝ်ႉၶမ်းၼမ် ၶမ်းတေလႆႈသိုဝ်ႉၼမ်ၼႃႇ။ 063 832 3964 ၼႃႇ။ ၶႅမ်ႉမႃးၶႃႈၼႃႇ။ မိူဝ်ႈၼႆႉဝၼ်းႁူၺ်ဢွၵ်ႇၼႆဝႃႈ ၶဝ်ဝႃႈ မိူဝ်ႈၼႆႉဝၼ်းႁူၺ်ဢွၵ်ႇ မိူဝ်ႈၼႆႉဝၼ်းထီႇဢွၵ်ႇ ယႃႇပေၸႂ်လမ်ၼႃႇ ဝႆႉၸႂ်ၵျေႃႇၵျေႃႇ။ ၵေႃႉလႂ်ၸႂ်ၵျေႃႇ ၵေႃႉၼၼ်ႉတေမီးလၢပ်ႈ၊ ၵေႃႉလႂ်ၸႂ်ၵျေႃႇ ၵေႃႉၼၼ်ႉတေမီးလၢပ်ႈ။ မိူဝ်ႈၼႆႉဝႆႉၸႂ်ၵျေႃႇၵျေႃႇ၊ မိူဝ်ႈၼႆႉဝႆႉတူဝ်ၵျေႃႇၵျေႃႇ၊ မိူဝ်ႈၼႆႉဝႆႉၸႂ်ၵျေႃႇၵျေႃႇ။ ၵေႃႉလႂ်ၸႂ်ၵျေႃႇ ၵေႃႉလႂ်တူဝ်ၵျေႃႇ ၵေႃႉၼၼ်ႉတေမီးလၢပ်ႈ။ မိူဝ်ႈၼႆႉၼႃႇ ဝၼ်းထီႉ 16 ယဝ်ႉ။ ထီႇမိူင်းထႆးၼႆႉ ဢွၵ်ႇဝၼ်းထီႉ 16။ ပေႃးထီႇဢွၵ်ႇ ပေႃးတိူဝ်ႉထီႇၵေႃႈ လႆႈငိုၼ်းၼမ်။ မိူဝ်ႈပၢတ်ႈပူၼ်ႉၼႆႉၼႃႇ မီးမၢၼ်ႈသၢမ်ၵေႃႉ ပေႃႈမႄႈလုၵ်ႈဢႃႈ။ မၢၼ်ႈၼႃႇ မႃးႁဵတ်းၵၢၼ်မိူင်းထႆး သမ်ႉမႃးပွၵ်ႈထီႇဝႃႈၼႆ။ ဢလူဝ်း ၸူမ်းပၼ်ၼႆတႄႉ ထူၼ်ႈၼႃႇ။ လီၸႂ်ၼႃႇ လီၸႂ်။ ပေႃးဝႃႈပွၵ်ႈထီႇၼႆႉ လီၸႂ်။ လႆႈငိုၼ်းၵႂႃႇ 12 လၢၼ်ႉ 12 လၢၼ်ႉ ငိုၼ်းထႆးၼႃႇ။ မၢၼ်ႈ မိူဝ်ႈၼႆႉတႄႉ တိုၵ်ႉမီး 1 မူင်းၶိုင်ႈ မၼ်းပႆႇဢွၵ်ႇ။ ပေႃးထႅင်ႈ ပေႃး 5 မူင်းၵမ်းၼႆႉ တေယိၼ်းဢႃႈ။ ၽႂ်လႂ်တေတိူဝ်ႉထီႇႁေ မိူဝ်ႈၼႆႉၼႃႇ ဝႆႉၸႂ်ၵျေႃႇၵျေႃႇ ဝႆႉၸႂ်ၵျေႃႇၵျေႃႇ။ ၽေးၶဵၼ်ယၢၼ်ၵၢင်း ဝႆႉၸႂ်သၢင်ႇလၢင်း ႁႂ်ႈလွတ်ႈတၢင်းၸႂ်တုၵ်ႉၶ။ ၽေးၶဵၼ်ယၢၼ်ၵၢင်း ဝႆႉၸႂ်သၢင်ႇလၢင်း ႁႂ်ႈလွတ်ႈၵၢင်းတူဝ်တုၵ်ႉၶ ႁႂ်ႈလွတ်ႈတူဝ်တုၵ်ႉၶ ႁႂ်ႈလွတ်ႈၸႂ်တုၵ်ႉၶသေၵမ်း။ ၵေႃႉလႂ်ဝႆႉၸႂ်ၵျေႃႇ ၵေႃႉၼၼ်ႉတေမီးလၢပ်ႈ။ ယႃႇပေၸႂ်လမ် ယႃႇပေၸႂ်သုၵ်ႉ ၼႃႇ။ မိူဝ်ႈၼႆႉပဵၼ်ဝၼ်းထီႇဢွၵ်ႇၼႃႇ။ မႂ်ႇသုင်ၶႃႈ ၵူၼ်းဝၼ်းတၼင်းၼူၺ်ႇ ဢသၢၵ်ႈ 52။ ၵူၼ်းဝၼ်းတၼင်းၼူၺ်ႇ ဢသၢၵ်ႈ 52။ သိတ်ႉ ငႃးလီ လေးသႄႇ သိတ်ႉ၊ ၶျွၵ်ႉလီ လေးသႄႇ သိတ်ႉ၊ လေးသႄႇၵူဝ်း ငႃးသႄႇ ၵိုတ်းတူဝ်သီႇ။ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းတၼင်းၼူၺ်ႇ ဢသၢၵ်ႈ 52 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ။ ၵူၼ်းဝၼ်းသုၵ်းၼႆႉၼႃႇ၊ ၵူၼ်းဝၼ်းသုၵ်း ဢသၢၵ်ႈ 38။ သိတ်ႉ လေးလီ 32 ၵိုတ်းတူဝ်ႁူၵ်း။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းလုၵ်ႈဝၼ်းသုၵ်း ဢသၢၵ်ႈ 38 တေမီးတၢင်းပဵၼ် လႄႈ တေမီးလွင်ႈလူႉသုမ်း တေမီးလွင်ႈလိူတ်ႇမႆႈ ၼမ်ဝႆႉ။ ၼင်ႇႁိုဝ်တေပူၼ်ႉလွင်ႈတၢင်းပဵၼ်၊ ၼင်ႇႁိုဝ်တေပူၼ်ႉလွင်ႈလိူတ်ႇမႆႈ၊ ၼင်ႇႁိုဝ်တေပူၼ်ႉလွင်ႈသုၵ်ႉသၵ်ႉၼၼ်ႉ ၵူၼ်းဝၼ်းသုၵ်း ဢသၢၵ်ႈ 38 ၼႆႉ ဢဝ်သွၵ်းလီၼိုင်ႈၵူႈ ၵူၼ်ႈၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉၼႃႇ။ ဢဝ်သွၵ်းလီၼိုင်ႈၵူႈ ၵူၼ်ႈၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ၼႂ်းဝၼ်းသဝ် ယၢမ်းၵၢင်ၶိုၼ်း 10 မူင်းသေယဝ်ႉ ၵႂႃႇသိုဝ်ႉၶူဝ်းလူႇၶူဝ်းတၢၼ်း ၼင်ႇၵႃႈပွင်ပဵၼ်လႆႈ ၵႂႃႇသိုဝ်ႉၶူဝ်းလူႇၶူဝ်းတၢၼ်း ၶွင်လီၶွင်ၶႅမ်ႉ ဢၼ်တေၸႂ်ႉၽွၼ်းလီလႆႈၼၼ်ႉၵႃႈ တၢင်းလူႇတၢင်းတၢၼ်း သိုဝ်ႉယဝ်ႉၵေႃႈ ၵႂႃႇသိုဝ်ႉၽြႃးတွင်းသူၼိုင်ႈ ၽြႃးတွင်း ၵႂႃႇသိုဝ်ႉၽြႃးတွင်းသူၼိုင်ႈ ယဝ်ႉၵေႃႈ ဢဝ်တင်းၶူဝ်းလူႇႁႂ်ႈၼႃႇ မိူဝ်းလူႇတီႈၵျွင်း ၶႂ်ႈလူႇၵျွင်းလႂ်ၵေႃႈလူႇဢႃႈ ပေႃးၵႂႃႇလူႇၵေႃႈ ယၢတ်ႇၼမ်ႉႁႂ်ႈ ပေႃးၸိူင်ႉၼၼ်တႄႉ ၸွႆႈသူၸဝ်ႈလႆႈၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 34။ ၵူၼ်းဝၼ်းသဝ် ဢသၢၵ်ႈ 34 ၼႆႉ ၸူဝ်ႈၵႂႃႇတူၵ်းၼႂ်း တမ်ႇမႃႇ ပဵၼ်ယၢၼ်ႇ လီၵေႃႈဢမ်ႇလီတႄႉ။ သိုဝ်ႉလိၵ်ႈပိတၵၢတ်ႈ သၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇ ၵူႈပပ်ႉ ၵူႈပပ်ႉ ဢဝ်မိူဝ်းလူႇၵျွင်း။ ပေႃးလူႇယဝ်ႉ ပေႃးယၢတ်ႇၼမ်ႉယဝ်ႉ ၶိုၼ်းယွၼ်းမႃးၶိုၼ်း မႃးၵူဝ်းၵႆႇဝႆႉတီႈၶဵင်ႇၽြႃး ဢဝ်မႃးၵူဝ်းၵႆႇဝႆႉတီႈၶဵင်ႇၽြႃး။ လိၵ်ႈပိတၵၢတ်ႈ သၢမ်ၵွင် 10 ပပ်ႉၼႃႇ။ 09452654888 ဢၼ်ၼႆႉ ၸႂ်ႉလႆႈၶႃႈ လီယဝ်ႉၶႃႈ။ မႂ်ႇသုင်ၶႃႈ 06128598281 ဢၼ်ၼႆႉ ႁႃမႂ်ႇၼႃႇ။ သႃႇထု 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 သႃႇထု။ ယွၼ်းသူးႁႂ်ႈပေႃႈသြႃႇ ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ တူဝ်ၸႂ်ၵတ်းယဵၼ် ဢႃႇယုယိုၼ်းယၢဝ်းသေၵမ်း။ သႃႇထု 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 သႃႇထု။ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ ၶွပ်ႈၶုၼ်း ၶွပ်ႈၸႂ်ၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 32 လူႇသွမ်းတေႃႇသၢၵ်ႈၸေႈႁေ ၵူၼ်းဝၼ်းဢင်းၵၢၼ်းၼႆႉ လူႇသွမ်းတေႃႇသၢၵ်ႈၸေႈ ယဝ်ႉၵေႃႈ ၵႂႃႇတီႈ ၵႂႃႇသိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ဢဝ်မိူဝ်းလူႇၵျွင်းႁေၼႃႇ။ ပီၼႆႉၸူဝ်ႈဢမ်ႇလီၼႃႇ။ ဢၼ်ၼႆႉဢမ်ႇတူၺ်းလႆႈၶႃႈ။ ပေႃးဢသၢၵ်ႈဢမ်ႇႁူႉၼႆ ဢမ်ႇတူၺ်းလႆႈ။ ၸူမ်းၼမ်ၼမ်ၶႃႈ သႃႇထု သႃႇထုၶႃႈ။ 082-921-3522 ႁႃမႂ်ႇၶႃႈ။ သၢမ်ပိူဝ်ႇၼႆႉ ဢၼ်လႂ်လီၼေႃႈ။ ဢဝ်ဢၼ်ထီႉၼိုင်ႈၶႃႈ။ ဢၼ်ထီႉၼိုင်ႈၼႆႉ 099-754-456-6456 ဢၼ်ၼႆႉလီဢႃႈ။ ဢၼ်ၼႆႉလီၶႃႈ။ ပေႃးဝႃႈ ထၢမ်ဝႃႈ ၸႂ်ႉလႆႈ ၸႂ်ႉလႆႈတင်းသၢမ်ဢၼ်ၶႃႈ။ ၸႂ်ႉလႆႈတင်းသၢမ်ဢၼ်။ ၵူၺ်းၵႃႈ ဢၼ် 56 ၼႆႉ လီလိူဝ်ပိူၼ်ႈဢႃႈ။ ပေႃးဝႃႈ သြႃႇႁဝ်းဝႃႈ 56 ၼႆႉ 56 65 ၼႆႉၼႃႇ ပူၼ်ႉတၢင်းတုၵ်ႉၶ ပူၼ်ႉတၢင်းၽၢၼ်ဢိူဝ်ႈ ၼႆဝႃႈ။ 56 ၼႆႉ ပူၼ်ႉတၢင်းၽၢၼ်။ ဝၼ်းတိတ်ႉ ဢသၢၵ်ႈ 27၊ 8 3 24၊ မီး 3၊ 1 2 3။ ပီၼႆႉ ၸူဝ်ႈဢမ်ႇလီၼႃႇ။ ပီၼႆႉ ၸူဝ်ႈဢမ်ႇလီ၊ ပီၼႆႉ ၸူဝ်ႈဢမ်ႇလီ။ ၽိတ်းၵၼ်တင်းပီဢႃႈ။ ၵႂႃႇသိုဝ်ႉၶူဝ်းလူႇ ၵႂႃႇသိုဝ်ႉၶူဝ်းလူႇ ယဝ်ႉၵေႃႈ သိုဝ်ႉၽြႃးတွင်းၼိုင်ႈသူႇ ၽႃႈဝႆၼိုင်ႈၽိုၼ် မိူဝ်းလူႇၵျွင်းႁေၼႃႇ ယႃႇယၢတ်ႇၼမ်ႉႁေၼႃႇ။ 099-384-1562 ၸႂ်ႈလႄႈၶႃႈ။ 095-057-4060 ႁႃမႂ်ႇၶႃႈ။ ပေႃးၽႂ်ၶႂ်ႈလႆႈမၢႆၽူင်းၼႆႉၼႃႇ မႃးသိုဝ်ႉတီႈပေႃႈသြႃႇၼႃႇ။ ပေႃးၽႂ်ၶႂ်ႈလႆႈမၢႆၽူင်းလီ ပေႃးၽႂ်ၶႂ်ႈလႆႈပိူဝ်းထူဝ်းရသပ်းလီၼႃႇ မႃးသိုဝ်ႉတီႈၼႆႈၼႃႇ။ ပေႃးၽႂ်ၶႂ်ႈလႆႈမၢႆၽူင်းလီ ပေႃးၽႂ်ၶႂ်ႈလႆႈပိူဝ်းထူဝ်းရသပ်းလီ ႁႂ်ႈမႃးသိုဝ်ႉတီႈၼႆႈ မႃးသိုဝ်ႉတီႈပေႃႈသြႃႇၼႆႉၼႃႇ။ ပေႃးဝႃႈ ပေႃးသူၸဝ်ႈၵႂႃႇႁႃၵူၺ်း မၼ်းၵေႃႈႁႃယၢပ်ႇဢႃႈ။ ပေႃးသူၸဝ်ႈ တေၵႂႃႇႁႃၵူၺ်းၼႆႉၼႃႇ မၼ်းႁႃယၢပ်ႇ။ သႃႇထုၶႃႈ သႃႇထု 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 သႃႇထုၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ ၼႃႇ။ ယွၼ်းသူးႁႂ်ႈ ပေႃႈသြႃႇႁႂ်ႈယူႇလီ မီးငိုၼ်း ဢသၢၵ်ႈယၢဝ်းယိုၼ်း သေၵမ်းၶႃႈ ၼႆၼေႃႈ။ သႃႇထုၶႃႈ သႃႇထု သႃႇထု ၶွပ်ႈၶုၼ်းၶႃႈ။ 099-871 45161 ၸႂ်ႉလႆႈၶႃႈ ၸႂ်ႉလႆႈ။ 0823039084 ႁၢမ်းဝႆႉၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ 0992071241 ႁၢမ်းဝႆႉၶႃႈ ႁၢမ်းဝႆႉၶႃႈ။ ႁႂ်ႈယူႇလီၵိၼ်ဝၢၼ်သေၵမ်းၶႃႈၼႃႈ။ သႃႇထုၶႃႈ သႃႇထု သႃႇထုၶႃႈ။ 0947475425 ဢၼ်ၼႆႉလီယဝ်ႉ လီယဝ်ႉၶႃႈ လီယဝ်ႉၶႃႈ လီယဝ်ႉၶႃႈ။ 0946427691 မၼ်းမီး 27 ၶႃႈ မီး 27 27 ၼႆႉ ပေႃး 27 ၼႆႉ ပိူၼ်ႈဝႃႈ ငိုၼ်းၼႆႉ ႁႃလႆႈမႃး ၵႂႃႇၶိုၼ်းဝႆးၼႃႇ ၼႆဝႃႈ။ ၶႂ်ႈလႆႈပပ်ႉမႁႃပုၵ်ႉတႅင်ႇ မီးၶႃႈ။ ပပ်ႉမႁႃပုၵ်ႉတႅင်ႇ ၼိုင်ႈပပ်ႉ 350 ၵႃႈသူင်ႇ 50 ပဵၼ် 400 ၼႃႇ။ တၵ်ႉမႃးတၢင်းလၢႆးၼႃႇ တေသူင်ႇပၼ်။ 09758575893 ၸႂ်ႈလႄႈၶႃႈ။ 0994753098 ႁႃမႂ်ႇၶႃႈ။ ၵူၼ်းဝၼ်းၸၼေႇ 0994295287 8 ၼေႃႈ။ ၼႆႉလီဢေႃႈၶႃႈ။ 0634278296 ဢၼ်ၼႆႉၵေႃႈလီဢေႃႈၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢူဝ်ႇၶေႇ မီးၽႂ်ထၢမ်ဢဝ်ၵေႃႈ ၵႃႈၼႆႉၼႃႇ ပႂ်ႉတင်းႁိုင်ဢဝ် မီးၵူၼ်းထၢမ်ဢဝ် ၵေႃႈ ထႃႈပဵၼ်ၶၢဝ်းယၢမ်းႁဵတ်းၵၢၼ်ၼႃႇ ၼေႃႈ ပေႃးဝႃႈပဵၼ်ၶၢဝ်းယၢမ်းႁဵတ်းၵၢၼ် ၵေႃႈ မိူဝ်ႈၼႆႉၵေႃႈ လႆႈလၢတ်ႈ ၵႃႈၼႆႉၵေႃႈ လီၸႂ်ဢဝ်ၶႃႈ။ မိူဝ်ႈၽုၵ်ႈၵေႃႈ မႃးလၢတ်ႈတေႃႇၵၼ်ထႅင်ႈ ပေႃးဝႃႈမၼ်းမီးၽႂ်ထၢမ် မီးၵေႃႉၶႃႈဝႃႈ မီးၵေႃႉထၢမ်ၶဝ်ႈမႃး 0823640120 ႁႃမႂ်ႇၶႃႈ ၼႃႇ။ อายุ 85 เกิดวันเสาร์ သိုဝ်ႉလိၵ်ႈပႅတ်ႈဢၵၢတ်ႇသၢမ်ၵွင် ၼႃႇ၊ သိုဝ်ႉလိၵ်ႈပႅတ်ႈဢၵၢတ်ႇသၢမ်ၵွင် လူႇတၢၼ်းၼႃႇ။ ၵူၼ်းထဝ်ႈၼႆႉ လူဝ်ႇသိုဝ်ႉ 87 ပပ်ႉ၊ 87 ပပ်ႉ ပေႃးဝႃႈပဵၼ်လႆႈ၊ ပေႃးဢမ်ႇပဵၼ်လႆႈၵေႃႈ 10 ပပ်ႉ ၼႃႇ။ ဢၼ်ၼႆႉ ၸူမ်လီၼႃႇ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ် ၵူႈၵေႃႉၵူႈၵူၼ်းၶႃႈ၊ ၶွပ်ႈၸႂ်ၵူႈၸဝ်ႈၶႃႈ တီႈမႃးပၼ်ႁႅင်းသြႃႇမိူင်းလီ။ သြႃႇမိူင်းလီ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။